မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈၼႆၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ မိူဝ်ႈလဵဝ်ၼႆႉ မီးငိုၼ်းတူဝ်ႈငိုၼ်းပွမ် ၽႄႈလၢမ်းဝႆႉ ႁႂ်ႈလႆႈၾၢင်ႉသတိၵၼ်ၼႆဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ မီးၼၢင်းယိင်းၵေႃႉၼိုင်ႈ ထုၵ်ႇၺႃးၽူႈၸၢႆး ၵဝ်းလႅၼ် သုမ်းငိုၼ်းၸွမ်း တင်းၼမ်တင်းလၢႆၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၼႆႉၵေႃႈ ႁူပ်ႉထူပ်းႁၼ် ငိုၼ်းတူဝ်ႈငိုၼ်းပွမ် ၽႄႈလၢမ်းဝႆႉၼႆဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈထီႉ 6 ပီ 2025 ၵေႃႈမိူဝ်ႈဝႃးၼႆႉၵူၺ်းၶႃႈ မီးၼၢင်းယိင်းၵေႃႉၼိုင်ႈ ဢႃႇယုလႆႈ 38 ပီ ပဵၼ်ၸဝ်ႈၶၢႆၼိူဝ်ႉမူၶႃႈၼေႃႈ။ ၶဝ်ၼႆႉၵေႃႈ ၶၢႆၼိူဝ်ႉမူဝႆႉယူႇတီႈ ၼႂ်းၵၢတ်ႇတီႈၸႄႈတွၼ်ႈမုၵ်ႉတႃႇႁၢၼ်ၼႆၶႃႈဢေႃႈ။ ၶဝ်လၢတ်ႈဝႃႈ ၶဝ်လႆႈႁပ်ႉငိုၼ်းတူဝ်ႈငိုၼ်းပွမ်မႃးၼႆၶႃႈ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 6 ပီ 2025 ၶၢဝ်းယၢမ်းႁူဝ်ၶမ်ႈ 5 မူင်းပၢႆ ႁဵတ်းၼႆၶႃႈၼႃႇ။ မိူဝ်ႈၽွင်းၼၼ်ႉသမ်ႉၼႆ ၵူၼ်းမႃးသိုဝ်ႉၸိူဝ်းၼႆႉ မၼ်းၼမ်ႁႅင်းၼႃႇၼႆသေလႄႈ ၶဝ်ၵေႃႈဢမ်ႇတၼ်းလႆႈၾၢင်ႉတူၺ်းဝႃႈ ပဵၼ်ငိုၼ်းတူဝ်ႈငိုၼ်းပွမ် ပေႃးယဝ်ႉၵေႃႈ ၵူၼ်းတီႈဢဝ်ငိုၼ်းတူဝ်ႈငိုၼ်းပွမ်မႃးၸၢႆႇၼၼ်ႉ ပဵၼ်ၽႂ်ဝႃႈသင်ဝႃႈၸိူဝ်းၼႆႉ ၶဝ်ၵေႃႈဢမ်ႇတၼ်းလႆႈၾၢင်ႉမႅၼ်ႈသေ ဢမ်ႇႁူႉဝႃႈတၼ်းမႃးမိူဝ်ႈလႂ် လႆႈလုၵ်ႉတီႈၽႂ်ၵေႃႈလႆႈမႃးၸိူင်ႉၼႆၶႃႈဢေႃႈ။ ၵမ်းၼၼ်ႉ ၽိူဝ်ႇဝႃႈမႃးၼင်ႈသေ ၼပ်ႉငိုၼ်းတူၺ်းၶႃႈၼေႃႈ ၶဝ်ၵေႃႈဝႃႈ ဢေႈ ႁဵတ်းသင်လႄႈ ငိုၼ်းၼႆႉ ပႅၵ်ႇပႅၵ်ႇပိူင်ႈပိူင်ႈဝႆႉလႃႇၼႆၼႆၶႃႈၼႃႇ။ ၵမ်းၼႆႉ ၶဝ်ၵေႃႈဢုပ်ႇဢူဝ်းၵၼ်ဝႃႈသင်ဝႃႈၸိူင်ႉၼႆၶႃႈၼေႃႈ ဝႃႈ ဢေႈ ပဵၼ်ငိုၼ်းတူဝ်ႈငိုၼ်းပွမ်ယူႇၼႆႁဵတ်းၼႆ။ ၵမ်းၼၼ်ႉၵေႃႈ မီးၵူၼ်းၼႄႉၼမ်းဝႃႈ ၸၢမ်းဢဝ်ၸႄႈၼမ်ႉတူၺ်းလႄႈ ပေႃးဝႃႈၸႄႈၼမ်ႉသေၵေႃႈ သီမၼ်းဢွၵ်ႇ မၼ်းမီးသီဢွၵ်ႇမႃးၼႆတႄႉၵေႃႈ မၼ်းပဵၼ်ငိုၼ်းတူဝ်ႈငိုၼ်းပွမ်ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼႃႇ။ ၵမ်းၼႆႉ ဢၼ်မၼ်းၼၢင်းၼႆႉၵေႃႈ ၸၢမ်းဢဝ်ၸႄႈၼမ်ႉတူၺ်း ၽိူဝ်ႇဝႃႈၸႄႈၼမ်ႉၼႆၵေႃႈ လႆႈႁၼ်သီမၼ်းလူၼ်ႉဢွၵ်ႇမႃး ၸိူင်ႉၼင်ႇႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ။ လိူဝ်သေဝႃႈမၼ်းၼၢင်းယဝ်ႉၵူၺ်းဢမ်ႇၵႃးၶႃႈၼေႃႈ ယင်းမီးသႅင်လၢၼ်ႉၼႂ်းၵၢတ်ႇထႅင်ႈ တီႈဢၼ်ၺႃးငိုၼ်းတူဝ်ႈငိုၼ်းပွမ်ၼႆႉ မိူၼ်ၵၼ်ၼႆဢေႃႈ။ ၵွပ်ႈၼၼ်လႄႈ မၼ်းၼၢင်းၼႆႉၵေႃႈ ၸင်ႇလႆႈတႅမ်ႈတၢင်ႇသေ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ် ပေႃႈၵႃႉမႄႈၶၢႆလႄႈ ၵူၼ်းတင်းၼမ်တင်းလၢႆ ႁႂ်ႈလႆႈၾၢင်ႉသတိ ၵဵဝ်ႇၵပ်းလူၺ်ႈလွင်ႈငိုၼ်းတူဝ်ႈငိုၼ်းပွမ်ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CH7 ဢွၵ်ႇဝႆႉၼႆၶႃႈဢေႃႈ။ ပေႃးဝႃႈမႃးတူၺ်း ၵဵဝ်ႇၵပ်းလွင်ႈငိုၼ်းတူဝ်ႈငိုၼ်းပွမ်ၼႆႉ ဢၼ်ၼႆႉၵေႃႈ ႁၼ်ထိုင်ဝႃႈပဵၼ်လွင်ႈယႂ်ႇလႄႈ ပဵၼ်လွင်ႈတီႈလီၾၢင်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ငိုၼ်းတွင်းၵေႃႈ ႁႃယၢပ်ႇ ႁဵတ်းၸိူင်ႉၼႆၶႃႈၼႃႇ။ ပီႈၼွင်ႉၶႃႈ ၸိူဝ်းဢၼ်ၶၢႆၶူဝ်းၶွင်ႁႃႉ ဢမ်ႇၼၼ်ၵေႃႈ ၵႆႉလႆႈၸၢႆႇငိုၼ်းႁပ်ႉငိုၼ်းၼႆၵေႃႈ ႁႂ်ႈလႆႈၾၢင်ႉသတိၵၼ်ၼမ်ၼမ်သေၵမ်းၼႆၶႃႈ။ လိူဝ်သေၼၼ်ႉၵေႃႈ ၶႂ်ႈၾၢင်ႉပႃးဝႃႈ ႁႂ်ႈပီႈၼွင်ႉၶႃႈၵေႃႈ သတိပႃးၶႃႈၼႃႇ ဢမ်ႇၸႂ်ႈပေႃႈၵႃႉမႄႈၶၢႆဝႃႈ ၽႂ်လႆႈသိမ်ႇဝႃႈၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈငိုၼ်းတူဝ်ႈငိုၼ်းပွမ်ၼႆႉ မီးဝႆႉတီႈၼႂ်းမိုဝ်းႁဝ်းၼေႃႈ ႁဝ်းတင်ႈၸႂ်ၵေႃႈယဝ်ႉ ဢမ်ႇတင်ႈၸႂ်ၵေႃႈယဝ်ႉ ပေႃးဝႃႈႁဝ်းၶႃႈၵႂႃႇၸၢႆႇသေ ပိူၼ်ႈႁူပ်ႉႁၼ်ဝႃႈပဵၼ်ငိုၼ်းတူဝ်ႈငိုၼ်းပွမ်ၼႆၵေႃႈ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးဢဝ်တၢင်းၽိတ်းလႆႈပႃးထႅင်ႈႁဵတ်းၼႆၶႃႈဢေႃႈ။ ၶႃႈ ၼင်ႇႁိုဝ်ပီႈၼွင်ႉၶႃႈ တေၸၢင်ႈလႆႈႁပ်ႉႁူႉလႆႈၾၢင်ႉၵၼ်ၼမ်ၼမ်ၼၼ်ႉၵေႃႈ သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၶႃႈ။ ၼင်ႇႁိုဝ်ၵႆၽေးႁႂ်ႈလႆႈၸၢင်ႈဝႄႈၽေးၶႃႈၼေႃႈ။ ၽေးဢၼ်ဝႃႈၼႆႉ ပေႃးပဵၼ်မႃး မၼ်းယၢပ်ႇၸိူင်ႉဝႃႈၼၼ်ႉၼေႃႈၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈတၢင်းႁၵ်ႉၶႃႈ။ ၼႆႉၵေႃႈ မႄႈၵႃႉၶၢႆမၢၵ်ႇဢူဝ်းၶႃႈၼေႃႈ ထုၵ်ႇၺႃးၽူႈၸၢႆးၵဝ်းလႅၼ်ၼႆဝႃႈၼႆ သဵင်ႈငိုၼ်းၵႂႃႇတင်းၼမ်တင်းလၢႆၼႆဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈထီႉ 6 ပီ 2025 မီးၼၢင်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢင်းသူထႃႇသီႇၼီႇ ဢႃႇယုလႆႈ 52 ပီ။ ၶဝ်ၼႆႉၵေႃႈ လၢတ်ႈဝႃႈ ထုၵ်ႇၺႃးၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးပၢၼ်ႇမီႇ ဢႃႇယုလႆႈ 60 ပီ။ ၶဝ်ႁူပ်ႉထူပ်းၵၼ်တၢင်းဢႅပ်ႉပလီႇၶေးသျိၼ်း ႁႃၵေႃႉႁႃၵူႈ ဢုပ်ႇဢူဝ်းၵၼ်လႆႈမွၵ်ႈ 1 လိူၼ် ၸိူဝ်းၼႆႉၶႃႈ။ ၵမ်းၼၼ်ႉၼႆ ၽူႈၸၢႆးၼၼ်ႉၵေႃႈ မေႃဢုပ်ႇမေႃလၢတ်ႈမေႃၵဝ်းၼၼ်ႉၼႃႇၼေႃႈ ထိုင်တီႈႁဵတ်းႁႂ်ႈမၼ်းၼၢင်းၼႆႉႁၵ်ႉ ယဝ်ႉၵေႃႈ ဢုပ်ႇဢူဝ်းၵၼ် လွင်ႈၵူပ်ႉၵူႈဢဝ်ၵၼ် ပႃးၸဵမ်လွင်ႈလူင်းလၢႆးမိုဝ်းဢဝ်ၵၼ်ပဵၼ်တၢင်းၵၢၼ် ၸိူဝ်းၼႆႉၶႃႈ။ ၽိူဝ်ႇဝႃႈဢဝ်ၵၼ်ယဝ်ႉၼႆၵေႃႈ ၸူဝ်းၵႂႃႇႁဵတ်းၵၢၼ်ပၢႆးမၢၵ်ႈမီးဝႃႈ ၵႂႃႇလူင်းတိုၼ်းဢၼ်ၼၼ်ႉဢၼ်ၼႆႉ ႁဵတ်းၼႆၼေႃႈ ႁဵတ်းႁႂ်ႈမၼ်းၼၢင်းၼႆႉၵေႃႈ ယုမ်ႇၼႃႇ သဵင်ႈငိုၼ်းၵႂႃႇၼႆႉ ဢၢၼ်ႇႁူဝ်သႅၼ်မၼ်း ႁဵတ်းၼႆဢေႃႈ။ ၽိူဝ်ႇဝႃႈမႃးႁူႉလွင်ႈတႄႉၵေႃႈ ဝႃႈထုၵ်ႇၺႃးယွၵ်ႇလႅၼ်ၶႃႈ မၼ်းၼၢင်းထုၵ်ႇၺႃးယွၵ်ႇလႅၼ်ၼႆၶႃႈၼႃႇ။ လိူဝ်သေၼၼ်ႉၵူၺ်းဢမ်ႇၵႃးၼႆ ၽူႈၸၢႆးၵေႃႉၼၼ်ႉၵေႃႈ ယင်းမီးပိုၼ်းဢၼ်ယၢမ်ႈႁဵတ်းၽိတ်းၵိုၵ်းတူဝ်ပႃးထႅင်ႈလူးၵွၼ်ႇၼႆၶႃႈ။ မၼ်းၼၢင်းလၢတ်ႈၼႄဝႃႈ မိူဝ်ႈဢွၼ်တၢင်းၼႆႉၵေႃႈ ႁဵတ်းၵၢၼ်ၶၢႆမၢၵ်ႇဢူဝ်း ၶၢႆမၢၵ်ႇပၢဝ်ႉ ၶၢႆၼမ်ႉ ႁဵတ်းၼႆၼႃႇၼေႃႈ ႁဵတ်းၵိၼ်ႁႃၵိၼ် ႁဵတ်းၼႆ။ ယဝ်ႉၵေႃႈ မၼ်းၼၢင်းၵေႃႈ သမ်ႉၵႂႃႇလဵၼ်ႈဢွၼ်ႊလၢႆႊ ၵႂႃႇလဵၼ်ႈဢႅပ်ႉႁႃၵူႈ ဢၼ်ဝႃႈၼၼ်ႉၼႃႇ ပီႈၼွင်ႉႁဝ်း ၵေႃႈၵႂႃႇၺႃးၽူႈၸၢႆးၵေႃႉၼႆႉ တူၵ်းတၵ်ႉၵၼ် ဢုပ်ႇဢူဝ်းၵၼ်လႆႈမွၵ်ႈ 1 လိူၼ် ၸိူဝ်းၼႆႉၼေႃႈ။ ဢုပ်ႇၵၼ် မိူၼ်ၸိူင်ႉဝႃႈ ပွင်ႇၸႂ်ၵၼ် ဢုပ်ႇၵႂၢမ်းၶဝ်ႈၵၼ် ႁဵတ်းၸိူင်ႉၼႆၼေႃႈ။ ဢုပ်ႇၵႂႃႇဢုပ်ႇမႃး ၽူႈၸၢႆးၵေႃႉၼၼ်ႉၵေႃႈဝႃႈ ႁဝ်းတေမႃးယွၼ်းသူ ႁဝ်းတေၵူပ်ႉၵူႈၵိၼ်ၶႅၵ်ႇၸွမ်းသူၼႃႇ။ ဝႃႈ ၸင်ႇဝႃႈၸိူင်ႉၼႆၼေႃႈ။ ၶဝ်ၵေႃႈဢုပ်ႇၵၼ်ႁႅဝ်ၵေႃႈ ႁႃဝၼ်းလီမီးမင်ႇၵလႃႇ ပိူဝ်ႈတႃႇတေၵူပ်ႉၵူႈဢဝ်ၵၼ် ႁဵတ်းၸိူင်ႉၼႆ။ ၽိူဝ်ႇဝႃႈလႆႈဝၼ်းလီမင်ႇၵလႃႇ ၵူပ်ႉၵူႈဢဝ်ၵၼ်ယဝ်ႉ ဢမ်ႇၸႂ်ႈႁႃႉ။ ၽူႈၸၢႆးၵေႃႉၼႆႉၵေႃႈ ႁႃလွင်ႈႁႃတၢင်းၶႃႈၼေႃႈဝႃႈ ႁဝ်းၼႆႉတေၵႂႃႇႁဵတ်းၵၢၼ်ပၢႆးမၢၵ်ႈမီးဢၼ်ၼၼ်ႉ တေၵႂႃႇလူင်းတိုၼ်းဢၼ်ၼၼ်ႉဢၼ်ၼႆႉ သူပၼ်ႁဝ်းယိမ်ငိုၼ်းသူ ႁေမွၵ်ႈ သၢမ်သွင်း 30,000 ၼႆယူႇ ၼႆလူးၼႆၼေႃႈ။ ပေႃးထႅင်ႈ 3 ဝၼ်း ႁဝ်းတေမႃးပၼ်သူၶိုၼ်း သင်သေၼႆၼႆၼေႃႈ။ ၵမ်းၼႆႉ ၼၢင်းၼၼ်ႉၵေႃႈ ပၼ်ၵႂႃႇႁဵတ်းၼႆၼေႃႈ။ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇလႆႈမွၵ်ႈ 1 လိူၼ်ၶႃႈ မၼ်းၼၢင်း ဢၼ်ၽူႈၸၢႆးၵေႃႉၼႆႉၶႃႈၼေႃႈ ၵေႃႈမႃးႁပ်ႉမၼ်းၼၢင်းၼႆႉ ၵႂႃႇယူႇၸွမ်းတီႈႁိူၼ်းၶဝ် တီႈႁိူၼ်းမႄႈၶဝ် ဢၼ်မီးဝႆႉယူႇတီႈ ၸႄႈတွၼ်ႈၼၶွၼ်းသီထမ်ႇမရၢတ်ႈ ႁဵတ်းၼႆၶႃႈ။ ၵမ်းၼႆႉ မၼ်းၼၢင်းၵေႃႈ ၵႂႃႇယူႇၸွမ်းၼေႃႈ။ ၽိူဝ်ႇဝႃႈၵႂႃႇယူႇႁိူၼ်းလင်ၼၼ်ႉယဝ်ႉၼႆ ၵူၼ်းတီႈဢၼ်ႁႃငိုၼ်းႁႃတွင်း လဵင်ႉၼႃႈႁေႃတေႃႇႁိူၼ်း ႁိူၼ်းလင်ၼၼ်ႉၼႆႉ ပဵၼ်မၼ်းၼၢင်းၵေႃႉလဵဝ်ၼႆဝႃႈၼႃႇ။ မၼ်းၼၢင်းလႆႈႁႃလဵင်ႉၶဝ်တင်းႁိူၼ်းၼႆႉ ပေႃးဝႃႈမႃးတူၺ်းၼႆ မၼ်းၼၢင်းၼႆႉလႄႈ ပဵၼ်ၵူၼ်းမီးငိုၼ်းၼေႃႈ ပဵၼ်မႄႈၵႃႉၼၼ်ႉၼႃႇၼႆ။ လိူဝ်သေၼၼ်ႉၵေႃႈ ၽူႈၸၢႆးၼၼ်ႉၵေႃႈဝႃႈ ႁဝ်းတေၵႂႃႇလူင်းတိုၼ်းႁဵတ်းၵၢၼ်ပၢႆးမၢၵ်ႈမီး ဢၼ်ၼၼ်ႉဢၼ်ၼႆႉၼႆႁေ ယွၼ်းငိုၼ်းတီႈမၼ်းၼၢင်း။ ပေႃးဝႃႈမၼ်းၼၢင်းမႃးဢမ်ႇမီးၼႆၵေႃႈ ၵႂႃႇယိမ်ယၢတ်ႈပီႈၼွင်ႉလႄႈသင်လႄႈ ပေႃးဝႃႈႁဝ်းၵႂႃႇလူင်းတိုၼ်းတႄႉ မၼ်းတေလႆႈၼမ်ႉတွၼ်းၽွၼ်းလီမၼ်း တိုၼ်းၼမ်မႃး သင်သိင်ႇႁဵတ်းၼႆၼၼ်ႉၼႃႇၼေႃႈ။ ၽူႈၸၢႆးၵေႃႉၼၼ်ႉၵေႃႈ မေႃလၢတ်ႈၼႃႇ ဝႃႈမီးႁွင်ႈၵၢၼ် ႁူင်းၵၢၼ်ပၢႆးမၢၵ်ႈမီးၼႆႉ ၼမ်ၼႃႇဝႃႈ ႁူင်းၵၢၼ်ၵႃႉၵၢၼ်ၶၢႆ လၢႆသမ်ႇလၢႆပိူင် ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၽူႈယိင်းၵေႃႈယုမ်ႇၶႃႈ ၵေႃႈယုမ်ႇ ၵႂႃႇယိမ်ငိုၼ်းယိမ်တွင်းပိူၼ်ႈ ႁဵတ်းၸိူင်ႉၼႆၼေႃႈ။ ထိုင်တီႈႁဵတ်းႁႂ်ႈမၼ်းၼၢင်းၼႆႉ မီးၼီႈမီးသိၼ်ၼႆႉ ႁိမ်းၸမ် 300,000 လူးၵွၼ်ႇ ႁဵတ်းၼႆၼႃႇ။ ၵမ်းၼႆႉ မၼ်းၼၢင်းၵေႃႈ ဝူၼ်ႉၵႂႃႇဝူၼ်ႉမႃး ဢမ်ႇၸႂ်ႈလၢႆးငၢႆႈယူဝ်ႉၼႆ ယူႇႁိူၼ်းၶဝ်ၼၼ်ႉ လႆႈမွၵ်ႈ 4 လိူၼ် ၸိူင်ႉၼႆၶႃႈဢေႃႈ။ မၼ်းၼၢင်းၼႆႉ ယၢမ်ႈဢူၼ်းငိုၼ်းပၼ်ၽူႈၸၢႆးၼႆႉ တီႈဢေႇသုတ်းမၼ်းၼႆႉ ႁူဝ်ပၢၵ်ႇမၼ်း သုင်သုတ်းၵေႃႈ ႁူဝ်မိုၼ်ႇမၼ်းၼႃႇၼေႃႈ။ ဢူၼ်းပၼ်ၵမ်းဢိတ်းၵမ်းဢွတ်းဝႃႈသင်ဝႃႈ ႁဵတ်းၸိူင်ႉၼႆ ႁဵတ်းၼႆၼေႃႈ။ ၵမ်းၼႆႉ ပေႃးဝႃႈမၼ်းၼၢင်းမႃးထၢမ်ၼေႃႈ ႁဵတ်းသင်လႄႈ သူမႃးယွၼ်းငိုၼ်းႁဝ်းတိၵ်းတိၵ်းလႃႇ သူသင်သိင်ႇႁဵတ်းၼႆ ပေႃးထၢမ်ၸိူင်ႉၼႆၵေႃႈ ႁၢမ်ႈၽိတ်းၵၼ် ႁဵတ်းၼႆဝႃႈၼႃႇ ၽိတ်းၵၼ်ထဵင်ၵၼ် ၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ မၼ်းၼၢင်းၵေႃႈ ပွၵ်ႈၶိုၼ်းႁေ ပွၵ်ႈၶိုၼ်းႁေသင်ႁေၼႆ မၼ်းၼၢင်းၵေႃႈ လၢတ်ႈတီႈၽူႈၸၢႆးၼၼ်ႉၶႃႈၼႃႇၼေႃႈ ဝႃႈ ဢဝ်ငိုၼ်းမႃးပၼ်ႁဝ်းၶိုၼ်းလႄႈ သင်သိင်ႇလႄႈ ႁဵတ်းၼႆၶႃႈၵႂႃႇၼေႃႈ။ ၵမ်းၼႆႉ ၽူႈၸၢႆးၵေႃႉၼႆႉၵေႃႈ ၶတ်းၸႂ်ပၢႆႈၶႃႈ။ မၼ်းၼၢင်းၵေႃႈ ၶတ်းၸႂ်ၸွမ်းႁႃ လၢႆပွၵ်ႈလၢႆၵမ်းၼေႃႈ ဝႃႈ မႃးပၼ်ငိုၼ်းၶိုၼ်းဝႃႈသင်သိင်ႇ ႁဵတ်းၸိူင်ႉၼႆၼေႃႈ။ ၽူႈၸၢႆးၵေႃႉၼႆႉၵေႃႈ ၶတ်းၸႂ်ပၢႆႈၼႃႈပၢႆႈတႃမၼ်းၼၢင်းမႃးတႃႇသေႇ ယဝ်ႉၵေႃႈ ၶၢဝ်းယၢမ်းသိုပ်ႇမႃးၼႆ မၼ်းၼၢင်းၵေႃႈ လႆႈႁပ်ႉႁူႉထႅင်ႈဝႃႈ ၽူႈၸၢႆးၵေႃႉၼႆႉၼႆႉ ၵႂႃႇၵဝ်းထႅင်ႈ ၽူႈယိင်း ဢၼ်ပဵၼ်ဢူၺ်းၵေႃႉၵၼ်တင်းမၼ်းၼၢင်း ႁဵတ်းၵၢၼ် ပဵၼ်ၽူႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၽယႃးပၢၼ်းၶႃႈၼႃႇ ၼၢင်းမေႃယႃ ႁဵတ်းၵၢၼ်တီႈႁူင်းယႃၼၼ်ႉၶႃႈၼႃႇ။ ၼၼ်ႉၶဝ်ၵေႃႈ ၺႃးၵၼ်တီႈ ဢႅပ်ႉပလီႇၶေးသျိၼ်း ႁႃၵေႃႉၵူႈ မိူၼ်ၵၼ်ၶႃႈ။ ၵဝ်းၵၼ်လႆႈ 2 ဝၼ်း ႁဵတ်းၼႆၼေႃႈ။ ၽူႈၸၢႆးၵေႃႈ မေႃလၢတ်ႈမေႃဢုပ်ႇမေႃၵဝ်းၼႃႇၼႃႇ လူဝ်ႇငိုၼ်းၸိူင်ႉၼၼ်ၸိူင်ႉၼႆ လူဝ်ႇၵႂႃႇႁဵတ်းပၢႆးမၢၵ်ႈမီးၸိူင်ႉၼၼ်ၸိူင်ႉၼႆ ႁႅဝ်ၵေႃႈ ဢဝ်ငိုၼ်းဢၼ်ပဵၼ်ၼၢင်းမေႃယႃလုမ်းလႃးၼၼ်ႉ ၵႂႃႇထႅင်ႈ 1,500 ဝၢတ်ႇ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ မၼ်းၼၢင်းၼႆႉၵေႃႈ မႆႈၸႂ်ၼၼ်ႉၶႃႈၼႃႇ ၵွပ်ႈပိူဝ်ႈဝႃႈ ၺႃးၽူႈၸၢႆးၵေႃႉၼၼ်ႉ လႅၼ်ၵိၼ်ၶႅၵ်ႇ ၵူပ်ႉၵူႈၵိၼ်ၶႅၵ်ႇသေ ႁၢမ်းလူင်းလၢႆးမိုဝ်းဝႆႉ မႃးပဵၼ်ၽူဝ်မေးၵၼ် ပဵၼ်တၢင်းၵၢၼ် ႁဵတ်းၸိူင်ႉၼၼ်ႁေလႄႈ မၼ်းၼၢင်းၼႆႉတႄႉၵေႃႈ ၶႂ်ႈပႅတ်ႈၼၼ်ႉၼႃႇၼေႃႈ ၶႂ်ႈလူင်းလၢႆးမိုဝ်းပႅတ်ႈႁႂ်ႈၼႆ ၵွပ်ႈပိူဝ်ႈမႆႈၸႂ်ဝႃႈ ပေႃးဝႃႈပဵၼ်လူင်းလၢႆးမိုဝ်း ပဵၼ်ၽူဝ်မေးၵၼ် ပဵၼ်တၢင်းၵၢၼ်ယဝ်ႉၼႆ ၶူဝ်းပူၺ်ႈၵူႈသမ်ႇသႅၼ်းပိူင်ၼႆႉ မၼ်းသမ်ႉတေတူၵ်းပဵၼ် ၶွင်ၵူၼ်းသွင်ၵေႃႉၸိူင်ႉၼႆ မၼ်းၼၢင်းၵေႃႈ မႆႈၸႂ်ၼႃႇ မၼ်းၼၢင်းမႆႈၸႂ်ဝႃႈ ၵူဝ်ၽူႈၸၢႆးၵေႃႉၼႆႉ ၵႂႃႇႁဵတ်းတႂ်ႈတႂ်ႈၼိူဝ်ၼိူဝ်ႁေ ယဝ်ႉၵေႃႈ ဢဝ်လွင်ႈသုၵ်ႉယုင်ႈဢွၼ်ၵဝ်း ဝႃႈသင်ဝႃႈၸိူင်ႉၼႆ မႃးၸူးမၼ်းၼၢင်းဝႆႉ ႁဵတ်းၼႆႁေလႄႈ မၼ်းၼၢင်းၵေႃႈ ၶႂ်ႈပႅတ်ႈၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ပေႃးၵႂႃႇပႅတ်ႈသမ်ႉ မၼ်းသမ်ႉတေလႆႈမီးသၢၵ်ႈသေႇလၵ်းထၢၼ်မၼ်း ဝႃႈသင်ဝႃႈႁႂ်ႈမၼ်းၶပ်ႉၶိုင်လႆႈ ၵမ်းလဵဝ် ႁဵတ်းၼႆၼၼ်ႉၼႃႇၼေႃႈ။ ႁႄႈလႄႈ ၼင်ႇႁိုဝ်တေဢမ်ႇတိူဝ်ႉၶိူၵ်ႈတေႃႇမၼ်းၼၢင်းၼၼ်ႉၼႆ မၼ်းၼၢင်းၵေႃႈလႆႈၵႂႃႇတီႈႁူင်းပလိၵ်ႈ ႁူင်းပလိၵ်ႈပၢင်ၶုၼ်ထီႇၼႆၼေႃႈ ပိူဝ်ႈတႃႇၵႂႃႇတိူင်ႇလၢတ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ႁေ ဝၢႆးမႃး သင်ဝႃႈၽူႈၸၢႆးၵေႃႉၼႆႉ ၵႂႃႇႁဵတ်းလိူင်ႈႁဵတ်းလၢဝ်းဢီႈသင်ၵေႃႈ ယႃႇပေႁႂ်ႈလႆႈမႃးတိူဝ်ႉၶိူၵ်ႈမၼ်းၼၢင်းၼႆၼေႃႈ။ ၵွပ်ႈပိူဝ်ႈဝႃႈ မၼ်းၼၢင်းၵေႃႈ ၵႂႃႇယူႇၸွမ်းၶဝ် ၵႂႃႇယူႇၸွမ်းၽူႈၸၢႆးၵေႃႉၼႆႉၵေႃႈ 4 လိူၼ်ၵူၺ်း ႁဵတ်းၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ မၼ်းၼၢင်းၼႆႉၵေႃႈ ယင်းၶႂ်ႈပၼ်ၾၢင်ႉတိုၼ်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းလႄႈ ၼၢင်းယိင်းတင်းၼမ်တင်းလၢႆၼၼ်ႉၶႃႈၼႃႇၼေႃႈ ဝႃႈယႃႇပေယုမ်ႇၸႂ်ၽႂ်ငၢႆႈငၢႆႈ ႁဵတ်းၸိူင်ႉၼႆၼေႃႈ။ မၢင်ပွၵ်ႈပိူၼ်ႈၶဝ်ႈမႃးၼႂ်းၽဝၸၢတ်ႈပၢၼ်ႁဝ်းၼႆႉ ပိူၼ်ႈဝူၼ်ႉ သင်သေမဵဝ်းမဵဝ်းႁႃႉ မၼ်းၵေႃႈပိူၼ်ႈဝူၼ်ႉႁၼ်ၽွၼ်းပၢင်ႈၽွၼ်းလီၵူၺ်းႁႃႉ ႁႂ်ႈလႆႈသတိၵၼ်သေၵမ်း မိူၼ်ၼင်ႇႁူပ်ႉထူပ်းၵၼ် ၺႃးၵၼ်ၼႂ်းဢွၼ်ႇလၢႆးၼႆႉၵေႃႈ ယိင်ႈၶႅၼ်းလမ်ႇလွင်ႈယဝ်ႉ ႁႂ်ႈလႆႈတိူဝ်းလဵပ်ႈႁဵၼ်းၵၼ်ၼမ်ၼမ် သတိၼမ်ၼမ် ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ဢၢႆလွတ်ႈၽေးၵၼ်ၶႃႈ။ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉထိုင်ပၼ်ၵူၼ်းတင်းၼမ်ၵေႃႈ ၸွႆႈပိုၼ်ၽႄႈ သျႄးၵႂႃႇသေၵမ်းၶႃႈၼႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။